မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈၼႃႈ။ တွၼ်ႈထီႉၼိုင်ႈၶႃႈ ပေႃႈလုင်းၵေႃႉၼိုင်ႈၼေႃႈ ယွၼ်ႉပိူဝ်ႈဝႃႈပဵၼ်ၵူၼ်းၵွတ်ႇၵူၼ်းၽၢၼ်ႁႅင်းၼႃႇလႄႈ ၵေႃႉပဵၼ်မေးၼၢင်းၼႆႉ ပွႆႇၽႃႈပႅတ်ႈၵႂႃႇ ဝၢႆးမႃးၼႆႉ ပေႃႈလုင်းတိူဝ်ႉထီႇ လႆႈငိုၼ်း 18 လၢၼ်ႉဝၢတ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ မီးပေႃႈထဝ်ႈၵေႃႉၼိုင်ႈၼေႃႈ ၵေႃႈပိူဝ်ႈဝႃႈၵတ်းႁႅင်းၼႃႇလႄႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈမီးလုင်းၵေႃႉၼိုင်ႈၶႃႈၼေႃႈ ယွၼ်ႉပိူဝ်ႈဝႃႈၽၢၼ်ၼႃႇၼႆသေလႄႈ မေးၼႆႉပၢႆႈပႅတ်ႈၼႆၶႃႈဝႃႈၼႆၼႃႇ။ ဝၢႆးမႃးၼႆႉၵေႃႈ ယဵၼ်းပဵၼ်ၽူႈၵၢမ်ႇလီ ပဵၼ်သထေးလိပ်းၵႂႃႇၼေႃႈ လႆႈငိုၼ်း 18 လၢၼ်ႉဝၢတ်ႇၶႃႈ ၵူႈၵေႃႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုင်းၸႄႉ ဢႃႇယုလႆႈ 68 ပီၶႃႈ။ လႆႈႁူႉဝႃႈ မၼ်းၸၢႆးၼႆႉ တိူဝ်ႉထီႇလူင်ပွင်ၸိုင်ႈၶႃႈၼေႃႈ ဢၼ်ဢွၵ်ႇမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼၼ်ႉ သၢမ်ဝၢႆးၶႃႈ ၵေႃႈလႆႈငိုၼ်းၵႂႃႇ 18 လၢၼ်ႉဝၢတ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လုင်းၸႄႉၼႆႉ ပဵၼ်ၵူၼ်းတီႈဢမ်ႇမီးႁိူၼ်းမီးယေးဝႃႈၼႃႇ တေလႆႈဝႃႈပဵၼ်ၵူၼ်းၵွတ်ႇၵူၼ်းၽၢၼ်ၵေႃႈဝႃႈလႆႈၼႆၶႃႈၼေႃႈ။ မၼ်းၸၢႆးၼႆႉၵေႃႈ ၶၢတ်ႈႁွင်ႈလဵၵ်ႉလဵၵ်ႉယူႇတီႈမူႇဝၢၼ်ႈ ဝၢၼ်ႈပဵင်း မူႇထီႉ 13 ဢိူင်ႇဝၢၼ်ႈမႄး ၸႄႈဝဵင်းသၼ်ပႃႇတွင်း ၸႄႈတွၼ်ႈၵဵင်းမႂ်ႇၼႆၶႃႈ။ ၵႃႈၶၢတ်ႈႁွင်ႈ ၼိုင်ႈလိူၼ်လႆႈၵေႃႈ 1,500 ဝၢတ်ႇၼႆၶႃႈဢေႃႈ။ ၼႃႈၵၢၼ်တၢင်းငၢၼ်းတႄႉၵေႃႈ ႁပ်ႉၸၢင်ႈၵိၼ်ၸၢင်ႈၵူႈလွင်ႈလွင်ႈ ၼိုင်ႈဝၼ်းၵေႃႈတေလႆႈယူႇ 350 ဝၢတ်ႇၼႆၶႃႈ။ တွၼ်ႈတႃႇၵေႃႉပဵၼ်မေးၼၢင်းတႄႉၵေႃႈ လႆႈပွႆႇၽႃႈပႅတ်ႈၵႂႃႇႁိုင်ယဝ်ႉၼႆၶႃႈဢေႃႈ။ ပွႆႇပႅတ်ႈၽူဝ်လႄႈတင်းလုၵ်ႈၵႂႃႇႁိုင်လၢႆသိပ်းပီယဝ်ႉ ၵွပ်ႈပိူဝ်ႈဝႃႈ ဢမ်ႇၶၢမ်ႇယူႇၸွမ်းလႆႈ ဢမ်ႇယိူၼ်ႉယူႇၸွမ်းလႆႈယဝ်ႉ ၵွပ်ႈပိူဝ်ႈဝႃႈလုင်းၽၢၼ်ႁႅင်းၼႃႇၼႆဝႃႈၼႃႇ။ ႁဵတ်းၼႆႁဵဝ်းလႄႈၼႆ မိူဝ်ႈဝၼ်းထီႇဢွၵ်ႇၼၼ်ႉၶႃႈၼႃႇ ပႃႈယဵၼ်းၼႆဝႃႈ ၵေႃႈတေလႆႈဝႃႈပဵၼ်မႄႈၵႃႉၶၢႆထီႇ တီႈၼႂ်းၵၢတ်ႇဝၢၼ်ႈမႄးၼေႃႈ ၵေႃႈလၢတ်ႈၼၼ်ႉၶႃႈၼႃႇၼေႃႈ ၼၼ်ႉၶဝ်ဝႃႈ ထီႇႁဝ်းၼႆႉၶၢႆမူတ်းၼႄႇ ၼႆၼေႃႈ။ ၵမ်းၼႆႉၵေႃႈ ဢဝ်ဝႂ်ထီႇသၢမ်ဝႂ်ၼႆႉၶႃႈၼႃႇ ယိုၼ်ႈယဵတ်ႇသႂ်ႇပၼ်မိုဝ်းလုင်းၸႄႉၼႆႉ မိူဝ်ႈတႄႇမၼ်း လုင်းၸႄႉၵေႃႈလၢတ်ႈဝႃႈ ဢဝ် မီးငိုၼ်း မီးငိုၼ်း ၼၼ်ႉၼႃႇၼေႃႈ။ ႁဵတ်းၵိၼ်ၵၢၼ်ၵေႃႈ ၼိုင်ႈဝၼ်းၼႆႉၵူၺ်းလႆႈ 350 ဝၢတ်ႇၵႃႈၼၼ်ႉၵူၺ်းၼႆၼေႃႈ။ ၵမ်းၼႆႉ ပႃႈယဵၼ်းၵေႃႈလၢတ်ႈဝႃႈ ပဵၼ်ႁၢင်ႈ ပဵၼ်ႁၢင်ႈ ဢဝ်ၵႂႃႇၵွၼ်ႇၼႄႇ ၸင်ႇၵွႆႈမႃးၸွႆႈၵၢင်ၵမ်းလိုၼ်းၵေႃႈလႆႈယူႇ ႁဵတ်းၼႆၶႃႈဝႃႈၼႆၼႃႇ။ ၽိူဝ်ႇဝႃႈႁွတ်ႈထိုင်မႃး ဝၼ်းထီႉ 2 လိူၼ်ထူၼ်ႈ 12 ၼႆႉၵေႃႈ လုင်းၸႄႉၼႆႉၵေႃႈ လႆႈႁူႉဝႃႈ ၸဝ်ႈၵဝ်ႇၼႆႉ ဢၼ်တိူဝ်ႉထီႇသၢမ်ဝႂ်ၼၼ်ႉၶႃႈၼႃႇၼေႃႈ ပဵၼ်ရၢင်းဝၼ်းထီႉၼိုင်ႈ ႁဵတ်းၼႆၼႃႇ။ ပဵၼ် တေလႆႈဝႃႈၸိူင်ႉႁိုဝ် ပဵၼ်သူးထီႉၼိုင်ႈၼေႃႈ သၢမ်ဝႂ် ႁဵတ်းၸိူင်ႉၼႆ ၵေႃႈလႆႈငိုၼ်းၵႂႃႇ 18 လၢၼ်ႉ ႁဵတ်းၼႆ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ႁူမ်ႁူမ်ၸူမ်းၸူမ်းၶႃႈၼေႃႈ ဢွၼ်ၵၼ်မႃးယိၼ်းလီ ႁူမ်ၸူမ်းၸွမ်းၼႆႉ ၼႂ်းမူႇဝၢၼ်ႈၼၼ်ႉတႄႉ သမ်ႉပေႃးၵိုၼ်းၶွၼ်ႈလူင်ဝႆႉ ႁဵတ်းၸိူင်ႉၼႆၼႃႇ။ မိူဝ်ႈၽွင်းတီႈလုင်းၸႄႉၶႃႈၼေႃႈ ဢဝ်တင်းဝႂ်ထီႇသေၵေႃႈ ၵႂႃႇတၢင်ႇၵႂႃႇလၢတ်ႈၼႄတီႈႁူင်းပလိၵ်ႈသၼ်ပႃႇတွင်းၼၼ်ႉၶႃႈၼႃႇ။ တီႈႁိူၼ်းတီႈႁွင်ႈၶၢတ်ႈလုင်းၼႆႉၵေႃႈ မီးၵူၼ်းဝၢၼ်ႈ ယၢတ်ႈပီႈၼွင်ႉၼႆႉၶႃႈၼႃႇ မႃးႁဵတ်းတၢင်းၵိၼ်တၢင်းယမ်ႉ မႃးႁဵတ်းၵိၼ်လၢပ်ႈၵိၼ်ႁၢင်ႈၵၼ် သမ်ႉပေႃးၵိုၼ်းလူင်ဝႆႉၼႆၶႃႈၼေႃႈ။ ၸိူင်ႉၼင်ႇႁဝ်းႁၼ် တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢူဝ်းႁူဝ်း ၵူၼ်းႁဝ်းၶႃႈၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇၼႆၶႃႈၼေႃႈ။ ပေႃးဝႃႈ ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၶႂ်ႈပဵၼ်သထေးလူင်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ ဝူၼ်ႉတူၺ်းၶႃႈၼေႃႈ ငိုၼ်း 18 လၢၼ်ႉၼႆႉ ဢူဝ်း ပေႃးဝႃႈႁဵတ်းႁႃလႆႈ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ဢၼ်ၼႆႉ မိူဝ်ႈလဵဝ် ပေႃႈလုင်းၼႆႉၵေႃႈ ယဵၼ်းပဵၼ်သထေးလူင်ၵႂႃႇယဝ်ႉၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၼႃႇ လႆႈငိုၼ်းမႃး 18 လၢၼ်ႉၼေႃႈ ၵႂႃႇသိုဝ်ႉႁိူၼ်းလင်ၼိုင်ႈၼႆႉ ႁိူၼ်းၼႆႉၶႃႈၼႃႇ ၵႃႈၶၼ်လၢၼ်ႉသွင်လၢၼ်ႉၵေႃႈ ဢလူဝ်းဝႆႉ မၼ်းၶႅမ်ႉၼႃႇလၢဝ်ႉဢႃႈ ၸွင်ႇမႅၼ်ႈၼႃႇ။ ပေႃးႁႂ်ႈမၼ်းၶိုၵ်ႉၶႅမ်ႉၶႅမ်ႉၵေႃႈ 2-3 လၢၼ်ႉ 4 လၢၼ်ႉ သင်သေၼႆၵေႃႈ မၼ်း ဢူဝ်း ၵျႃႉၼႃႇဝႃႈ။ ယဝ်ႉၵေႃႈ ငိုၼ်းတီႈလိူဝ်ၼၼ်ႉ ဢဝ်ဝႆႉၸႂ်ႉၸၢႆႇၵေႃႈ ဢူဝ်း ၵႃႈၶႂ်ႈၵိၼ် ၵႃႈၶႂ်ႈၸၢႆႇဢဝ်ၼေႃႈ ၵေႃႈႁူမ်ၸူမ်းၸွမ်းလုင်းၶႃႈၼႃႇ။ ထွမ်ႇၶၢဝ်ႇၸိူင်ႉၼႆယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပီႈၼွင်ႉ။ ထွမ်ႇၶၢဝ်ႇၸိူင်ႉၼႆယဝ်ႉၵေႃႈ မီးၸႂ်တီႈဝႃႈ ၵူၼ်းႁဝ်းၶႃႈၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇ ၵၢၼ်တီႈၶတ်းၸႂ်ႁဵတ်းတၢင်းလီ ထပ်ႈထႅမ်ပႃႇရမီႇၼမ်ၼမ် ဢၼ်ဝႃႈၼၼ်ႉၵေႃႈ မၼ်းပဵၼ်လွင်ႈလီသူၼ်ၸႂ်လူင်မႃးၵမ်းလဵဝ်ႁဵတ်းၼႆၶႃႈၼေႃႈ။ ပိူၼ်ႈဝႃႈ ၵူၼ်းတီႈတိူဝ်ႉထီႇ ၵူၼ်းတီႈလႆႈၸူၵ်ႈလႆႈလၢပ်ႈၼႆႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ပဵၼ်ၵူၼ်းမီးၵုသူဝ်ႇၼင်ႇၵဝ်ႇဢႃႈၼႃႇ ပိူၼ်ႈဝႃႈၼႆၼႃႇ။ မိူၼ်ၸိူင်ႉဝႃႈ ယၢမ်ႈႁဵတ်းၵုသူဝ်ႇတၢင်းလီဝႆႉႁႃႉ ဢမ်ႇၼၼ်ၵေႃႈ ယၢမ်ႈမီးမုၼ်ၵၢမ်ႇပႃႇရမီႇဝႆႉႁႃႉၼႆဝႃႈ ပိူၼ်ႈဝႃႈၶႃႈၵွၼ်ႇၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းပေႃႈထဝ်ႈ ၵတ်းၼႃၼႆ ဝႃႈၼႆၼႃႇ။ ၵတ်းၵတ်းၼႆၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 12 ပီ 2025 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ် မီးပေႃႈထဝ်ႈၵေႃႉၼိုင်ႈ ဢႃႇယုလႆႈ 73 ပီ ပဵၼ်ၵူၼ်းတီႈၸႄႈတွၼ်ႈၶျႆးယၽူမ်းၶႃႈ။ ၵေႃႈယူႇယူႇၵေႃႈ လူႉသဵင်ႈသၢႆၸႂ်ၵႂႃႇ ၼွၼ်းႁႂ်ႈလူႉသဵင်ႈသၢႆၸႂ်ၵႂႃႇ တီႈလိုဝ်ႈ တီႈႁိူၼ်းလိုဝ်ႈမၼ်းၸၢႆး ၸွမ်းၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ႁိူၼ်းလိုဝ်ႈဢွၼ်ႇမၼ်းၸၢႆးၵေႃႈ မီးဝႆႉတီႈၼႂ်းဝတ်ႉပႃႇဝၢၼ်ႈ ၶႂႅၼ်းၼႃႇရၢမ်ႇ ဢိူင်ႇၽၵ်ႉပၢင်ႇ ၸႄႈဝဵင်းၽူးၶဵဝ် ၸႄႈတွၼ်ႈၶျႆးယၽူမ်း ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈမီးၼွင်ႉမႃၼႆႉၶႃႈၼႃႇ ဢၼ်တီႈၶဝ် မႃဢၼ်ယူႇၸွမ်းၼႆႉၶႃႈ ၵေႃႈၼွၼ်းႁႂ်ႈပႂ်ႉၶၢပ်ႈတူဝ်ပေႃႈထဝ်ႈယူႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈတႄႇမၼ်းၼႆႉ ဢၼ်ပိူၼ်ႈၵေႃႈဝႃႈ ႁဵတ်းသင်ပေႃႈထဝ်ႈၼႆႉ ဢမ်ႇႁၼ်မႃးလႃႇၼႆ ႁဵတ်းၸိူင်ႉၼႆၼေႃႈ။ ဢၼ်ပဵၼ်မုၼ်ၸၢင်းတီႈၼႂ်းဝတ်ႉၵေႃႈ လႆႈဢဝ်တၢင်းၵိၼ်ၼႆႉ ၵႂႃႇပၼ်ၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈၵႂႃႇပၼ်ၼႆၵေႃႈ လႆႈႁူပ်ႉထူပ်းႁၼ်ပေႃႈထဝ်ႈၼႆႉ ၼွၼ်းႁႂ်ႈၵေႃႈ ၼွၼ်းဝႆႉႁဵတ်းၼၼ်ယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈၼႆႉၵေႃႈ လႆႈႁွင်ႉၽူႈမီးပုၼ်ႈၽွၼ်းၶဝ် မႃးထတ်းတူၺ်း။ ၽိူဝ်ႇဝႃႈမႃးထတ်းတူၺ်းဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ လႆႈႁူႉဝႃႈ ပေႃႈထဝ်ႈၼႆႉ သဵင်ႈၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃႈထဝ်ႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးဝိၶျဵၼ်းၼေႃႈ ဢႃႇယုလႆႈ 73 ပီၶႃႈ။ ပဵၼ်ၵူၼ်းတီႈဝၢၼ်ႈၼွင်ဝႅင်း ဢိူင်ႇၼွင်ဝႅင်း ၸႄႈဝဵင်းၼွင်ပူဝ်းလႅင်း ၸႄႈတွၼ်ႈၶျႆးယၽူမ်း ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ်ၼၢႆးတွင်ၼႆၶႃႈၼေႃႈ ၵေႃႈလၢတ်ႈၼႄဝႃႈ တၢင်းၾၢႆႇယၢတ်ႈယၢတ်ႈပီႈၼွင်ႉၶွင်ပေႃႈထဝ်ႈၼႆႉၶႃႈၼႃႇ ၵေႃႈလႆႈမႃးယွၼ်းၶႂၢင်ႉတီႈဝတ်ႉ ႁႂ်ႈၵေႃႈ ႁႂ်ႈဢဝ်ဢၼ်ပေႃႈထဝ်ႈၼႆႉမႃးယူႇၶႃႈၼေႃႈ ၵေႃႈလႆႈမွၵ်ႈ 2 လိူၼ်ၸိူင်ႉၼႆယဝ်ႉၼႆၶႃႈ။ ပေႃႈထဝ်ႈၵေႃႈ ဢမ်ႇမီးၵၢၼ်မီးငၢၼ်းၶႃႈ ဢမ်ႇမီးၵၢၼ်မီးငၢၼ်းႁေၼႆ ႁႂ်ႈၵေႃႈမႃးယူႇတီႈဝတ်ႉ မႃးၸွႆႈၵၢၼ်ငၢၼ်း တီႈဝတ်ႉတီႈၵျွင်း ႁေၵေႃႈၵိၼ်ၶဝ်ႈတီႈဝတ်ႉတီႈၵျွင်း ႁဵတ်းၼႆ ယဝ်ႉၵေႃႈၵဵပ်းၶူဝ်းၶွင်ၵဝ်ႇၶၢႆ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၶဝ်ၵေႃႈၼႆႉၵေႃႈ တေမီးလူတ်ႉၶိူင်ႈလူတ်ႉၽူၵ်ႉဢွၼ်ႇဢၼ်ၼိုင်ႈ တၢင်ႇၶူဝ်းၶွင်ၵဝ်ႇ ႁၢင်ႈဝႃႈႁဵတ်းၸိူင်ႉၼႆ ၵႂႃႇၶၢႆ ႁဵတ်းၼႆ ဢဝ်ပေႃးယဝ်ႉၵေႃႈ လဵင်ႉၼွင်ႉမႃ ၵဵပ်းလဵင်ႉၼွင်ႉမႃသွင်တူဝ် ႁဵတ်းၸိူင်ႉၼႆၶႃႈ။ မိူဝ်ႈၵၢင်ၸဝ်ႉၼၼ်ႉၼႆၶႃႈၼေႃႈ ယူႇတီႈတၢင်းၾၢႆႇၸဝ်ႈၸၢင်းၶဝ်ၼႆႉၵေႃႈ ဢမ်ႇႁၼ်ပေႃႈထဝ်ႈၼႆႉ ဢွၵ်ႇမႃးၵိၼ်ၶဝ်ႈၼေႃႈ ဢမ်ႇႁၼ်ပေႃႈထဝ်ႈဢွၵ်ႇမႃး ဢေႈ မိူဝ်ႈၼႆႉႁေၼႆၵေႃႈ ၸင်ႇလႆႈဢဝ်ၶဝ်ႈတၢင်းၵိၼ်ၼႆႉ ၵႂႃႇပၼ်ပေႃႈထဝ်ႈ။ ၽိူဝ်ႇဝႃႈၵႂႃႇပၼ်ၵေႃႈ ႁၼ်ပေႃႈထဝ်ႈၼႆႉ ၼွၼ်းလိုမ်းတူဝ်ဝႆႉယူႇ ႁဵတ်းၼႆၼၼ်ႉၼႃႇၼႃႇ။ ၽိူဝ်ႇဝႃႈၵႂႃႇတူၺ်းၼႆၵေႃႈ ဢမ်ႇတူင်ႉဢမ်ႇႁၢင်ႈဢဝ်ၼႆၵေႃႈ ၸင်ႇလႆႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်မႃးထတ်းႁေယဝ်ႉၵေႃႈ လိုၼ်းသုတ်းၵေႃႈ လႆႈႁူႉဝႃႈ ပေႃႈထဝ်ႈၼၼ်ႉ သဵင်ႈၵႂႃႇယဝ်ႉၼႆၶႃႈ။ လွင်ႈတၢင်းတီႈဢၼ်သဵင်ႈၵႂႃႇၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႃႈလၢမ်းဝႃႈ တေပဵၼ်ယွၼ်ႉပိူဝ်ႈဝႃႈ မၼ်းၵိုင်ႉၵၢင်ႉၵတ်းႁႅင်းၼႃႇ ၵတ်းႁႅင်းၼႃႇႁေယဝ်ႉၵေႃႈ မၼ်းတေလႆႈဝႃႈၸိူင်ႉႁိုဝ် ၾၢႆႇၼိုင်ႈၵေႃႈ လႅပ်ႈတေမီးဝႆႉတၢင်းပဵၼ်ၸပ်းတူဝ် ႁဵတ်းၸိူင်ႉၼႆသေလႄႈ ၵေႃႈထိုင်တီႈပေႃးလႆႈလူႉသဵင်ႈၵႂႃႇၼႆၶႃႈဢေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ယင်းပၼ်ၾၢင်ႉတိုၼ်းထႅင်ႈ ၵူၼ်းတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ ဝႃႈ မိူဝ်ႈလဵဝ်ၼႆႉ ႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉ ၵေႃႈယႃႇပေဝႆႉမႃးမၢင်လွင်ႈပၢႆးယူႇလီ ၼုင်ႈပၼ်သိူဝ်ႈၶူဝ်းႁႂ်ႈဢုၼ်ႇ မိူဝ်ႈၼွၼ်းၵေႃႈ ႁႂ်ႈလႆႈႁူမ်ႇၽႃႈဢုၼ်ႇဢုၼ်ႇ မိူၼ်ၼင်ႇၵူၼ်းဢႃႇယုယႂ်ႇႁေ ၵူၼ်းမီးတၢင်းပဵၼ်ၸပ်းတူဝ်ၼႆႉ ယဵင်ႈၶႅၼ်းလူဝ်ႇလႆႈဝႆႉၼၵ်းလႄႈ ဝႆႉၾၢင်ႉသတိ လွင်ႈၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်ၶိင်ႇၵတ်းယဝ်ႉၶႃႈၼေႃႈ ပီႈၼွင်ႉၶႃႈ ၵေႃႈ ၼၼ်ႉၼေႃႈၶႃႈ ၵေႃႈႁဵတ်းႁႂ်ႈတူဝ်ၸဝ်ႈၵဝ်ႇဢုၼ်ႇယူႇတႃႇသေႇၶႃႈၼေႃႈ။ ပေႃးဝႃႈၵတ်းၼႆ မၼ်းၵတ်းႁႅင်းၼႃႇၶႃႈၼႃႇ။ ယဝ်ႉၵေႃႈ တီႈယူႇပေႃႈထဝ်ႈၵေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ယူႇဝႆႉတီႈၼႂ်းဝတ်ႉ ႁဵတ်းၼႆၶႃႈ ဝႃႈၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။